မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းပွႆးလိူၼ် 4 ဝဵင်းသႅၼ်ဝီ ပီၼႆႉ သိုၵ်းၵူဝ်းၵၢင်ႉ MNDAA ပၼ်ၶႂၢင်ႉပိုတ်ႇပၢင်တေႃႇလွင်းလႄႈ တုမ်ႉတိူဝ်ႉလွင်ႈၾိင်ႈငႄႈၾိင်ႈထုင်းၵူၺ်းဢမ်ႇၵႃး တုမ်ႉတိူဝ်ႉပႃးၼႃႈၵၢၼ်တၢင်းငၢၼ်း ၵူၼ်းဝၢၼ်ႈၵူၼ်းမိူင်း ၵမ်ႈၽွင်ႈၼႆႉ ဝႆႉၵၢၼ်ဝႆႉငၢၼ်းသေ ၵုမ်ႇၵႂႃႇတေႃႇလွင်းၵူၺ်းၼႆၶႃႈ။ ၵူၼ်းၼႆႉ ပေႃးဝႃႈမီးလွင်ႈတေႃႇလွင်းလွင်းၼႆ မၼ်းၵေႃႈတုမ်ႉယွၼ်ႈႁၢင်ႈၼႆ ၵူၼ်းၼုမ်ႇႁဝ်းၼႆႉ မၼ်းတေဢမ်ႇႁဵတ်းၵၢၼ်ၼႃႇ မၼ်းတေၶဝ်တေဢမ်ႇၶႂ်ႈႁဵတ်းၵၢၼ် ၵူၼ်းၼုမ်ႇ တေဢမ်ႇဝႃႈၵူၼ်းၶဝ်ႈၵူၼ်းၵႄႇၵေႃႈ မဵဝ်းမိူၼ်ဢၼ်မေႃတေႃႇလွင်းၼႆႉတႄႉ မၼ်းတေတုမ်ႉယွၼ်ႈဢၼ်တေၵႂႃႇႁဵတ်းၵၢၼ်ႁဝ်းၼႆႉ ဢၼ်တႆႈတိၼ်တႆႈတႃဝႆႉၼႆႉ မၼ်းပဵၼ်ၸိူင်ႉၼၼ်ၼႆၶႃႈ။ ၶႅၵ်ႇၼႂ်းႁိူၼ်းႁႂ်ႈၵေႃႈ မိူၼ်ၼႃႈႁိူၼ်းလုၵ်ႈဢႃႈ ၸိူဝ်းၼႆႉၵေႃႈ မီးမႃးၼၼ်ႉၼႃႇ။ ပေႃးဝႃႈတုမ်ႉယွၼ်ႈၼႆတႄႉၵေႃႈ ပေႃးဢဝ်ပိူင်တႄႉဝႃႈ မၼ်းလီပဵၼ်ၼၼ်ႉၼႃႇ ပေႃးဢဝ်ၼႄႁဝ်းဝႃႈတႄႉ မၼ်းၸႂ်ႈၵၢၼ်ၶႅမ်ႉၵႃႈႁဝ်းဢႃႈ တဵမ်ၵႃႈ တေၵႂႃႇသၢင်ႈၼႃႈႁိူၼ်းၽႂ်ၼႃႈႁိူၼ်းမၼ်း ငိုၼ်းၶဝ်ႈငိုၼ်းဢွၵ်ႇ မၼ်းတေဢမ်ႇၽဵင်ႇၵၼ်ႁႂ်ႈပၼ်ႁႃတေပေႃႇမႃးၼၼ်ႉတႄႉ။ ၵူၼ်းမိူင်းပိုၼ်ႉတီႈ ယင်းလၢတ်ႈတီႈႁဝ်းၶႃႈဝႃႈ မၢင်ၸိူဝ်းတေႃႇလွင်းယဝ်ႉ မူတ်းၼိူဝ်ႉမူတ်းတူဝ် ဢမ်ႇမီးသင်လိူဝ်ပွၵ်ႈၶိုၼ်းႁိူၼ်း၊ မၢင်ၵေႃႉဢဝ်ၶူဝ်းၶွင်ငိုၼ်းၶမ်း ၵႂႃႇၵမ်ႉၵႂႃႇပွင်သေ တေႃႇလွင်းၵေႃႈမီးလႄႈ ၼႆႉၵေႃႈပဵၼ်ၽေးလူင်ဢၼ်ၼိုင်ႈ တႃႇၵူၼ်းၼႂ်းပိုၼ်ႉတီႈၶဝ်ၼႆၶႃႈ။ ဢၼ်ႁဵတ်းၵၢၼ်ၵႃႉၶၢႆ တႃႇႁႃၵိၼ်လဵင်ႉတွင်ႉၼႆႉၵေႃႈ ပႃးၵႂႃႇၸွမ်းၼႂ်းၵၢၼ်တေႃႇလွင်းမူတ်း ငိုၼ်းၶမ်းဢၼ်ႁွမ်ဝႆႉၸွမ်း တႃႇၸႂ်ႉသုင်းၸၢႆႇၼႃႈႁိူၼ်းမိူဝ်းၼႃႈၼၼ်ႉၼႃႇၼေႃႈ။ ၸိူဝ်းၼၼ်ႉၵေႃႈ ပႃးၵႂႃႇမူတ်း ဢၼ်ၼႆႉၵေႃႈမီးၼၼ်ႉၼႃႇၼေႃႈ။ ယဝ်ႉၵေႃႈ ႁၢမ်ႈၽူဝ်မေးမႃးၽိတ်းၵၼ်တီႈႁိူၼ်း ဢမ်ႇလၢတ်ႈတေႃႇၵၼ်ႁႃႉ ၸိူင်ႉၼႆၵေႃႈ မၼ်းမီးၼၼ်ႉၼႃႇၼေႃႈ။ ဢၼ်ႁႂ်ႈ မၢင်ၸိူဝ်းၵေႃႈ ထိုင်တီႈ ပေႃးတေပႅတ်ႈၵၼ် ၸိူင်ႉၼႆၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈမီးၼၼ်ႉၼႃႇ။ ၵမ်ႈၽွင်ႈၵေႃႈဝႃႈ ပၢင်တေႃႇလွင်းၼႆႉ ပဵၼ်တႃႇလိုဝ်ႈႁိူဝ်ႉလိုဝ်ႈၸႂ်ၼႆသေ သင်ဢမ်ႇပၼ်ၾၢင်ႉၼႆၸိုင် တေႁဵတ်းႁႂ်ႈၸၢတ်ႈပၢၼ်ၵူၼ်းလႅၵ်ႈလၢႆႈတူၵ်းတႅမ်ႇၵႂႃႇ။ ယွၼ်ႉဝႃႈ ၸိူဝ်းတေႃႇလွင်းၸုမ်းၼၼ်ႉ ဢမ်ႇမီးတႃႇတႅၼ်းၼီႈသေ ၵမ်ႈၽွင်ႈၵေႃႈ ပဵၼ်ၶီႈလၵ်ႉၸၵ်ႉၶုတ်ႈ ႁႃလၵ်ႉၶူဝ်းၶွင်ႁိူၼ်းယေးပိူၼ်ႈၸိူဝ်းၼႆႉၼႆၶႃႈ။ ၵူၺ်းၼႃႇ မိူဝ်ႈလဵဝ်တႄႉ ပေႃးဢဝ်ဝႃႈ ၵူၼ်းၸိူၵ်ႈၶႃႈၼႆ ၵူၼ်းၸိူၵ်ႈၶႃႈ ၶႃႈတႄႉၶႃႈ ၶႃႈလူဝ်ႇတွပ်ႇဝႃႈၸိူင်ႉၼၼ်ၼႆႉ ပိူၼ်ႈၸႂ်သုၵ်ႉသၵ်ႉ တူၵ်းၵိၼ်း ၸႂ်ၶၼ်ၸႂ်ၼမ်မႃးၼႆ ပၢင်ပွႆးလိူၼ် 4 ႁဝ်းသႅၼ်ဝီၵေႃႈ ဢမ်ႇလႆႈႁဵတ်းႁိုင်ဢဝ်ၼႆ ႁၼ်မႃးၶိုၼ်းလႆႈမႃးႁဵတ်းႁႄ ဢမ်ႇမီးပၢင်မူၼ်ႈသိူဝ်းပၢႆ ပၢင်တေႃႇပၢင်လွင်းၼႆ ဢၼ်ၼႆႉ ၵၢင်ၸႂ်ၵူၼ်းမိူင်းတႄႉ မၼ်းတေ ၶဝ်တေပဵၼ်ဢၼ်ၸူမ်းသိူဝ်းမဝ်ၸႂ်ၵႂႃႇလွင်ႈၼိုင်ႈၼၼ်ႉ ၸိူင်ႉၼၼ်ဢၼ်ၼေႃႈ။ ၸႂ်ဢၼ်လွင်ႈငိုၼ်းတွင်းၵေႃႈ ယၢပ်ႇၸႂ်ယၢပ်ႇႁၢမ်ႈႁႅင်းၼႆ မိူဝ်ႈလဵဝ်ၼႆႉ မၼ်းမီးသီးပွႆးသီးၵွတ်ႇဢီႈသင် မီးၵၢၼ်မီးငၢၼ်းဢီႈသင် ၵႃႉၶၢႆၵေႃႈ မၼ်းမီးၵူၼ်းၶၢႆၵေႃႈ မီးၵူၼ်းသိုဝ်ႉ ၼေႃႈ။ မၼ်းႁဝ်းသွမ်ႈၶူဝ်းသူၼ်ႁဝ်းၼႆၵေႃႈ မိူၼ်ၸိူင်ႉႁဝ်းၵႂႃႇမိူဝ်းမႃးလႃႈသဵဝ်ႈၼႆ မၼ်းမီးၶူဝ်းသူၼ်ႁဝ်းၵေႃႈ ႁဝ်းလႆႈၶၢႆပေႃး မဵဝ်းၼႆၼႆၼႆႉ။ ပွႆးလိူၼ် 4 ၼႂ်းၸႄႈဝဵင်းသႅၼ်ဝီ ပီၼႆႉ တႄႇႁဵတ်းမႃးတင်ႈတႄႇဝၼ်းထီႉ 10 လိူၼ်မၢတ်ႉၶျ် ပီ 2025 ယွၼ်ႉပဵၼ်ၼႃႈတီႈၵုမ်းၵမ်သိုၵ်းၵူဝ်းၵၢင်ႉဝႆႉလႄႈ ဢၼ်ၸတ်းႁဵတ်းႁၢင်ႈႁႅၼ်းပၢင်ပွႆးၸိူဝ်းၼႆႉၵေႃႈ ၵမ်ႈၼမ်ယူႇၼႂ်းမိုဝ်းသိုၵ်းၵူဝ်းၵၢင်ႉ။ ယၢမ်းလဵဝ် ၼႂ်းမိူင်းတႆးပွတ်းႁွင်ႇၼႆႉ ပၢင်ပွႆးလၢမ်းပဵၼ်တီႈလႂ်ၵေႃႈ ၸုမ်းသိုၵ်းၵူဝ်းၵၢင်ႉ ပၼ်ၶႂၢင်ႉပိုတ်ႇပၢင်တေႃႇလွင်းလႄႈ လွင်ႈၼႆႉႁဵတ်းႁႂ်ႈၵူၼ်းမိူင်းၶဝ်မႆႈၸႂ် ၵူဝ်ၽိင်ႈယၢမ်ႈလူႉ တႃႇမိူဝ်းၼႃႈသႅၼ်းႁုၼ်ႈမႂ်ႇၶဝ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈၸၢႆးသေႃးသိုဝ်ႇၶႃႈဢေႃႈ။ မႂ်ႇသုင်ၶႃႈ။